ယုၵ်ႉမိုဝ်းဝႆႈၵူႈၵေႃႉ ယုၵ်ႉမိုဝ်းဝႆႈၶႃႈၸဝ်ႈၵူႈၵေႃႉ တၢၼ်ႇမႃးၶိုၵ်ႉမႂ်ႇမႂ်ႇ ၵူႈၵေႃႉၵူႈၵူၼ်းၼႃႇ ၵူၼ်းၸၢႆးဢႃႈ ယုၵ်ႉမိုဝ်းဝႆႈၶႃႈၸဝ်ႈၵူႈၵေႃႉၵူႈၵူၼ်း ၵူႈၵေႃႉၵူႈၵူၼ်း တီႈဝႃႈၸွမ်းပေႃႈမုၼ်ၼႃႇ ဝႃႈၸွမ်းပေႃႈမုၼ် ၸွမ်းဝႆႉၼႃႇ။ ဢိမႃႇႁံ ဢတ်ႉတၽႃႇဝံ ပုတ်ႉထသ်သ ပရိၸၸႃႇမိ ၶၼ်ႇထႃႇ ဢိၶူဝ်တေႃႇပၢႆပဵၼ် ၵဝ်ၶႃႈႁဝ်းၼႆႉ လူႇတၢၼ်း ဝၢင်းပၼ်ပုတ်ႉထၸဝ်ႈယဝ်ႉ။ သွင် ဢိမႃႇႁံ ဢတ်ႉတၽႃႇဝံ ထမ်ႇမသ်သ ပရိၸၸႃႇမိ ၶၼ်ႇထႃႇပၺ်ႇၺႃႇ ဢိၶူဝ်တေႃႇပၢႆပဵၼ် ၵဝ်ၶႃႈႁဝ်းၼႆႉ လူႇတၢၼ်း ဝၢင်းပၼ်ထမ်းၸဝ်ႈယဝ်ႉ။ ဢိမႃႇႁံ ဢတ်ႉတၽႃႇဝံ သင်ႇၶသ်သ ပရိၸၸႃႇမိ ၶၼ်ႇထႃႇပၺ်ႇၺႃႇ ဢိၶူဝ်တေႃႇပၢႆပဵၼ် ၵဝ်ၶႃႈႁဝ်းၼႆႉ လူႇတၢၼ်း ဝၢင်းပၼ် သင်ႇၶႃႇဢရိယႃႇ တင်ႈတႄႇ ဢရိမုတ်ႉတရႃႇ ၸၵႃႇတင်းသဵင်ႈၶႃႈယဝ်ႉ။ ၵမ်းၼႆႉ ၼင်ႈၶၢႆၵူၼ်းၼႆႉ ၼင်ႈၶၢႆၵူၼ်းၸဝ်ႈၼႆႉ ၵႃႈၼႆႉ ႁဵတ်းလႆႈတီႈပုၼ်ႉၼႆႉ ႁၢင်ႈၽၢင်ဢၼ်ၼႆႉ တီႈပုၼ်ႉ ပေႃးပွင်ႇတူၺ်း ႁႂ်ႈမၼ်းၼႃႇ ၼင်ႈလပ်းတႃ မိုဝ်းသွင်ၵေႃႈ တၢင်ႇတၵ်းၶဝ်ႈၼႆႉၼႃႇ၊ လပ်းတႃၼိူဝ်ႉ ပိုတ်ႇတႃၺႃႇ၊ လပ်းတႃၼိူဝ်ႉ ဢဝ်တႃၺႃႇ သမႃႇထိ ထိ မႃးဝႆႉတီႈၸႂ်မၼေႃး ၸႂ်ႁူႉၼႆႉ မႃးဝႆႉယူႇၵႃႈၼႆႉ။ မၼ်းတေႁဵတ်းၵိူတ်ႇမႃး ၸဵပ်းၸဵပ်းၼႆႉ ၵိူတ်ႇၶိုၼ်ႈမႃးၸႂ်ၼႆႉ ၸဵပ်းၸဵပ်းၵိူတ်ႇၶိုၼ်ႈမႃး ဢသမႃႇသင်ၵပ ဢူဝ်ႈ ဢၼတ်ႉတ ၸဵပ်းၸဵပ်းၼၼ်ႉ ပဵၼ်ၶွင်ၵဝ် ဢၼတ်ႉတၼေႃႈ။ မႂ်ႇမႂ်ႇၵိူတ်ႇၶိုၼ်ႈမႃး